မိူင်းတႂ်ႈၼမ်ႉလႄႈမိူင်းၵူၼ်း ၶၢတ်ႇၵၼ်တႄႇဢဝ်ၼႆႉၵႂႃႇ။ ဝၢႆးသေသုၵ်ႉၶလိပ်ႉ လႆႈတႅၵ်ႇယၢႆႈၵၼ်တင်းပျၢႆႈသေ ၵႂႃႇၵျၢင်ႉၵမ်ၸွမ်းႁႃႇၼုမၢၼ်ႇယဝ်ႉ မိူင်းၽီၵေႃႈၸင်ႇလႆႈလုၵ်ႉပဵၼ်ၾႆး။ မိူဝ်ႈဢၼ်တပ်ႉသိုၵ်းယၵ်ႉၶိုၼ်ႈမႃးလေႃႇတိုၵ်းၶုၼ်ဢိၼ်းထိုင်တီႈ ပေႃးလႆႈလႅၼ်ႈပၢႆႈ ၵိူတ်ႇလွင်ႈသင်ၶိုၼ်ႈတီႈမိူင်းတႂ်ႈၼမ်ႉလႄႈ ႁဝ်းမႃးႁပ်ႉထွမ်ႇၸွမ်းၵၼ် ဢပုမ်ႇရႃႇမၵဵၼ်း တွၼ်ႈထီႉ 5 ပၢင်တိုၵ်းယိုတ်းမိူင်းၽီ။ တီႈၵုင်းလူင်ႇၵႃႇ ၽၢႆႇတႂ်ႈၽူႈဢုပ်ႉပိူင်ႇ ဢၼ်ပဵၼ်ၸဝ်ႈၽယႃးယၵ်ႉလူင် ဢၼ်မီးၸိုဝ်ႈဝႃႈ ထူတ်ႉသၵၼ်ႇ ဢၼ်တိုၵ်ႉၵႂႃႇထွတ်ႇႁူဝ်ၸႂ်တီႈသြႃႇမၼ်းသေ ပွၵ်ႈမႃးၼၼ်ႉၵူၺ်း။ ဝၢႆးသေမၼ်းထွတ်ႇႁူဝ်ၸႂ်မၼ်းယဝ်ႉၵေႃႈ ထူတ်ႉသၵၼ်ႇၼႆႉ ဢဝ်လွင်ႈတေႃးသသေ ႁႃတိုၵ်းတေႃးပိူၼ်ႈ လူၺ်ႈတီႈမၼ်းမၼ်ႈၸႂ်မၼ်းဝႃႈ ပဵၼ်ဢမတႃႇ ဢမ်ႇမေႃထဝ်ႈမေႃတၢႆသေ မီးယူႇဝၼ်းၼိုင်ႈ ဢၼ်ပဵၼ်ၵူႇပေႇရၼ်ႇ ဢၼ်ပဵၼ်ပျၢႆႈၵေႃႉမႄႈၵၼ်တင်းထူတ်ႉသၵၼ်ႇ တိုၵ်ႉၶီႇဢၼ်ပဵၼ်ႁေႃၵႅဝ်ႈသေ ပုၼ်ႈတႃႇတေၵႂႃႇဝႆႈၽြႃးဢီႇသူၼ်။ ၵူၺ်းၵႃႈ ထူတ်ႉသၵၼ်ႇသမ်ႉႁၼ်သေ ဢွၵ်ႇၸႂ်ၶႂ်ႈလႆႈႁေႃၵႅဝ်ႈဢၼ်ၼၼ်ႉမႃး။ ၵမ်းၼၼ်ႉၵေႃႈ မၼ်းၸင်ႇလႆႈႁွင်ႉၸွမ်းယွၼ်းဢဝ်တီႈပျၢႆႈၶဝ်။ ၵူၺ်းၵႃႈ ဢၼ်ပဵၼ်ၵူႇပေႇရၼ်ႇၵေႃႈ ဢမ်ႇယွမ်းပၼ်လႃးလႃးသေ ထိုင်တီႈလႆႈၸွမ်းၶႃႈႁႅမ်ၵၼ် ၵွပ်ႈပိူဝ်ႈၵူႇပေႇရၼ်ႇၼႆႉ လႆႈမႃးတီႈဢၼ်ပဵၼ်ၸဝ်ႈရတ်ႉသတႅၼ်း တီႈၵေႃႉပဵၼ်ပေႃႈသေ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈလမ်းတိုၵ်းၵူႇပေႇရၼ်ႇသေ ဢၼ်ပဵၼ်ၵူႇပေႇရၼ်ႇၵေႃႈ ၸင်ႇလႆႈလႅၼ်ႈၶဝ်ႈၵႂႃႇပႅပ်ႉၽၢႆႇတၢင်းလင်ၽြႃးဢီႇသူၼ်။ မိူဝ်ႈပွင်းၽြႃးဢီႇသူၼ် တိုၵ်ႉၼင်ႈၵျၢင်ႉၵမ်ယူႇတီႈၼိူဝ်ၸၢင်ႉသၢမ်ႁူဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢီႇသူၼ် လႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈၸႂ်လမ်ၼႃႇသေ ၵွပ်ႈပိူဝ်ႈဝႃႈ ဢၼ်ပဵၼ်ထူတ်ႉသၵၼ်ႇၼႆႉ ၸွမ်းၶႃႈႁႅမ် ဢၼ်ပဵၼ်ပီႈၼွင်ႉတူဝ်ၸဝ်ႈၵဝ်ႇၶိုၼ်း။ ၽြႃးဢီႇသူၼ် ၸင်ႇႁၵ်းဢဝ်ငႃးၸၢင်ႉသေ ၽၢတ်ႇၵႂႃႇပၵ်းသႂ်ႇတီႈဢူၵ်းထူတ်ႉသၵၼ်ႇယဝ်ႉ ၶၢမ်ႇၵိၼ်ဝႃႈ ႁႂ်ႈငႃးၸၢင်ႉဢၼ်ၼႆႉ ပၵ်းၶမ်ဝႆႉယူႇတီႈတူဝ်ထူတ်ႉသၵၼ်ႇ တေႃႇထိုင်ဝၼ်းတၢႆ။ တႅၵ်ႈသမ်ႉဝႃႈ ဢၼ်ပဵၼ်ထူတ်ႉသၵၼ်ႇၼႆႉ တေဢမ်ႇတၢႆယွၼ်ႉပိူဝ်ႈငႃးၸၢင်ႉၽြႃးဢီႇသူၼ်သေတႃႉၵေႃႈ မၼ်းၵေႃႈတေလႆႈႁပ်ႉလွင်ႈၸဵပ်းသႅပ်ႇငႃးၸၢင်ႉဢၼ်ၼၼ်ႉ ၵွပ်ႈပိူဝ်ႈဝႃႈ ၸၼ်ႁဵတ်းၸိူင်ႉႁိုဝ်ၵေႃႈ ဢမ်ႇလႆႈလႃးလႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈၶီႇဢၼ်ပဵၼ်ႁေႃၵႅဝ်ႈဢၼ်ၼႆႉသေ ပွၵ်ႈမိူဝ်းၶိုၼ်းတီႈၵရုင်းလူင်ႇၵႃႇ။ ဝၢႆးၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈႁွင်ႉဢဝ်ဢၼ်ပဵၼ်ၶုၼ်ၽီဝိတ်ႉသၼု ပုၼ်ႈတႃႇတေလူင်းမႃးၸွႆႈထႅမ်မၼ်း။ ဢၼ်ပဵၼ်ၶုၼ်ၽီဝိတ်ႉသၼုၵေႃႈ ၸင်ႇလႆႈလူင်းမႃးၸွႆႈထႅမ် လူၺ်ႈတီႈမႃးလိူဝ်ႈဢဝ်ဢၼ်ပဵၼ်ငႃးၸၢင်ႉပႅၼ်တူဝ်ဢွၵ်ႇမႃးၼၼ်ႉသေ ၵမ်းၼၼ်ႉၵေႃႈ ဢၼ်ၵိုတ်းလိူဝ်ဝႆႉယူႇတီႈၼႂ်းတူဝ်ၼၼ်ႉၵေႃႈ ဢမ်ႇၸၢင်ႈဢဝ်ဢွၵ်ႇလႄႈ ဢၼ်ပဵၼ်ၽြႃးဝိတ်ႉသၼုၵေႃႈ ၸင်ႇလႆႈႁဵတ်းပဵၼ်သိူဝ်ႈၵၢပ်ႇသႅင် ၼင်ႇႁိုဝ်တေႁူမ်ႇတူမ်ႈဝႆႉႁွႆးၸဵပ်း တေဢမ်ႇၸဵပ်း မိူဝ်ႈၽွင်းဢၼ်ထူတ်ႉသၵၼ်ႇထူၺ်ႈၸႂ်ၼၼ်ႉၼႆသေ ၵူၺ်းၵႃႈ ငႃးၸၢင်ႉၽြႃးဢီႇသူၼ်ၵေႃႈ ဢမ်ႇႁဵတ်းႁႂ်ႈထူတ်ႉသၵၼ်ႇၼႆႉမေႃႁူႉတူဝ်။ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈႁႃမီးဢၼ်ပဵၼ်မေးၼွႆႉပဵၼ်လၢႆႁဵင်ၵေႃႉသေ မၢင်ပွၵ်ႈမႃးသမ်ႉ မၼ်းတေပွမ်ႁဵတ်းပဵၼ်ပႃသေ ၸင်ႇလႆႈလူင်းၵႂႃႇယူႇၸွမ်းၼၢင်းပႃ ထိုင်တီႈႁဵတ်းႁႂ်ႈၼၢင်းပႃလႆႈၸပ်းတွင်ႉလႄႈ မီးလုၵ်ႈၸွမ်းမၼ်း လႄႈ ၸင်ႇလႆႈမီးဢၼ်ပဵၼ်ၼၢင်းပႃဢွၼ်ႇတူဝ်ၼိုင်ႈ ဢၼ်မီးၸိုဝ်ႈဝႃႈ ၼၢင်းသုၽၼ်ႇမတ်ႉၶျႃႇၼႆသေ မၢင်ပွၵ်ႈသမ်ႉ တေပွမ်ပဵၼ်ၸၢင်ႉသေ ၵႂႃႇယူႇၸွမ်းၼၢင်းၸၢင်ႉ ထိုင်တီႈပေႃးမီးလုၵ်ႈဢၼ်ပဵၼ် ၵွၵ်းႁူဝ်ပဵၼ်ၸၢင်ႉလႄႈ တူဝ်ပဵၼ်ယၵ်ႉသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၼႆႉၵေႃႈ ၸင်ႇလႆႈလၵ်ႉပွမ်တူဝ်ပဵၼ်ၶုၼ်ဢိၼ်း ဢၼ်ၼႃႈတႃႁၢင်ႈလဝ်းလူင်သေ ၵႂႃႇႁႃယူႇၸွမ်းၼၢင်းၽီၶဝ် သမ်ႉပေႃးၸွတ်ႇတူဝ်ႈၵႂႃႇတီႈၼိူဝ်မိူင်းၽီသေ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၶုၼ်ၽီၼၢင်းၽီၶဝ်ၵေႃႈ ၸင်ႇလႆႈၸၢၼ်ႈၸင်းတေႃႇၼိူဝ်ထူတ်ႉသၵၼ်ႇ ၵူၺ်းၵႃႈဝႃႈ ဢမ်ႇမီးၽႂ်တေႁတ်းတွပ်ႇထဵင်မၼ်းလႃးလႃး လႄႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ပွၵ်ႈမႃးၶိုၼ်းတီႈၵုင်းလူင်ႇၵႃႇသေ ၸင်ႇလႆႈမႃးယူႇၸွမ်းၼၢင်းမူၼ်းထူဝ်း လႄႈ ၵမ်းၼႆႉၵေႃႈ ဢၼ်ပဵၼ်လုၵ်ႈၸၢႆးၶွင်ထူတ်ႉသၵၼ်ႇ ဢၼ်မီးၸိုဝ်ႈဝႃႈ ရူဝ်ႇၼႃႇၽၵ်ႉသေ မီးဢႃႇယုထိုင် 15 ပီ ထိုင်ၶၢဝ်းယၢမ်းဢၼ်ရူဝ်ႇၼႃႇၽၵ်ႉၼႆႉ တေလႆႈၵႂႃႇႁဵၼ်းပိင်ႇၺႃႇတၢင်းမေႃ ၵမ်းၼၼ်ႉ ဢၼ်ပဵၼ်ရူဝ်ႇၼႃႇၽၵ်ႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်း ပုၼ်ႈတႃႇတေၵႂႃႇႁဵၼ်းပိင်ႇၺႃႇတၢင်းမေႃ တီႈၸဝ်ႈယသေႇ ၶူဝ်းပုတ်ႉ သြႃႇၵေႃႉလဵဝ်ၵၼ်တင်းပေႃႈၶဝ်ၼၼ်ႉသေ လႄႈ ဢၼ်ပဵၼ်ရူဝ်ႇၼႃႇၽၵ်ႉၼႆႉၵေႃႈ ၸင်ႇလႆႈၶတ်းၸႂ်ႁဵၼ်းဢဝ်ပိင်ႇၺႃႇတၢင်းမေႃ ဢမ်ႇတၼ်းထိုင်ပီၵေႃႈ သမ်ႉပေႃးႁဵၼ်းဢဝ်လႆႈတင်းသဵင်ႈတင်းမူတ်းယဝ်ႉသေ ၵမ်းၼၼ်ႉၵေႃႈ မိူဝ်ႈဢၼ်သြႃႇၶဝ်လႆႈႁၼ်ၼမ်ႉၵတ်ႉဢၼ်ပဵၼ်လၢၼ်မၼ်းယဝ်ႉၵေႃႈ မၼ်းၸင်ႇလႆႈဝူၼ်ႉလၢတ်ႈၼႄဝႃႈ ထုၵ်ႇလီၵႂႃႇႁဵၼ်းပိင်ႇၺႃႇတၢင်းမေႃ ၵျၢင်ႉၵမ်ပူႇၸေႃႇၾႆး ပေႃးဝႃႈႁိုင်မႃး 7 ပီ ပေႃးဝႃႈၼႆၸိုင် တေလႆႈၽွၼ်းလီတီႈမႁႃႇထဵပ်ႈတင်းသၢမ် တေမီးဢဵၼ်ႁႅင်းဢၼ်ယိုင်ႈယႂ်ႇၼႆသေ ၵမ်းၼၼ်ႉ မိူဝ်ႈဢၼ်လုၵ်ႈၼႃႈၽၵ်းလႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈၽွမ်ႉပုၼ်ႈတႃႇတေၵႂႃႇႁဵတ်းၸွမ်းၵမ်းလဵဝ်သေ ၸင်ႇလႆႈၼႅတ်ႈၵႂႃႇတီႈၶဝ်ၽူဝ်းၵၢတ်ႇသေ ၵႂႃႇဢၢပ်ႇၼမ်ႉသုၵ်ႈတူဝ်လႄႈ တႅင်ႇတူဝ်ႁဵတ်းႁၢင်ႈမိူၼ်ၼင်ႇယႃႉသေ လႄႈ ၵမ်းၼၼ်ႉၵေႃႈ မႄးႁဵတ်းတီႈယူႇတီႈၼင်ႈသေ ၸင်ႇလႆႈသႂ်ႇၾႆးသမ်ႉပေႃးႁွပ်ႈတူဝ် ႁဵတ်းၸိူင်ႉၼႆ ၵျၢင်ႉၵမ်ၶႃတူဝ်ၶႃၸႂ် ၶၢဝ်းတၢင်းႁိုင်ယူႇ 7 ပီ လႄႈ ၵမ်းၼၼ်ႉၵေႃႈ ထိုင်ၶၢဝ်းယၢမ်းဢၼ်တေလႆႈႁပ်ႉၽွၼ်းလီတီႈမႁႃႇထဵပ်ႈတင်းသၢမ်ယဝ်ႉသေ ဢၼ်ပဵၼ်လုၵ်ႈၼႃႈၽၵ်းၵေႃႈ မိူဝ်ႈၽွင်းမၼ်းမိုၼ်းတႃၶိုၼ်ႈမႃးၶိုၼ်းၼၼ်ႉၵေႃႈ ဢၼ်ပဵၼ်မႁႃႇထဵပ်ႈတင်းသၢမ်ၵေႃႈ မႃးယူႇၽၢႆႇၼႃႈမၼ်း။ မႁႃႇထဵပ်ႈၸင်ႇထၢမ်မၼ်းဝႃႈ ၶႂ်ႈလႆႈဢီႈသင်။ ၵမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၼႃႈၽၵ်းၵေႃႈ ၸင်ႇလၢတ်ႈဝႃႈ တေယွၼ်းၽွၼ်းလီ လႄႈ ယွၼ်းပိုၼ်ၵၢင်ႇဢၼ်မီးၼမ်ႉၵတ်ႉၵႄႈၶႅၼ်ႇ။ ၽြႃးဢီႇသူၼ်ၸင်ႇဝႃႈ ႁႂ်ႈမီးၼမ်ႉၵတ်ႉလၢႆႁၢင်ႈမိူၼ်ၶုၼ်ဢိၼ်း လႄႈ မွပ်ႈဢၼ်ပဵၼ်ပိုၼ်ၵၢင်ႇၽရူမ်ႇမၢတ်ႈသေ ပဵၼ်ပိုၼ်ၵၢင်ႇဢၼ် ႁဵတ်းႁႂ်ႈၽူႈၶဵၼ်လႆႈသုင်တီႈသုတ်းလႄႈ ၸွမ်းပဝ်ႉမၢႆၵႂႃႇလႆႈၵူႈတီႈ။ ၽၢႆႇၽြႃးၽရူမ်ႇသမ်ႉ ၸင်ႇလႆႈပၼ်ဢၼ်ပဵၼ်ပိုၼ်ၵၢင်ႇၼၵ်ႉၶပၢတ်ႇသေ ဢၼ်ၸၢင်ႈပိုတ်းၵႂႃႇလႆႈလၢႆႁၢင်ႈ ပဵၼ်ၼၵႃးပဵၼ်လၢႆသိပ်းတူဝ် လႄႈ ၸွမ်းႁဵတ်းႁႂ်ႈၽူႈၶဵၼ် လႄႈ ပၼ်ၽွၼ်းလီဝႃႈ ဢၼ်ပဵၼ်လုၵ်ႈၼႃႈၽၵ်းၼႆႉ တေဢမ်ႇလႆႈတၢႆၼိူဝ်လိၼ် ပေႃးတၢႆၵေႃႈ တေတၢႆၼိူဝ်လူမ်း လႄႈ သင်ၸိူင်ႉဝႃႈတၢႆပေႃးဝႃႈၼႆၵေႃႈ ပေႃးၽၼ်းၵွၵ်းႁူဝ်လုၵ်ႈၼႃႈၽၵ်းထိုင်လိၼ်မိူင်းၵေႃႈ တေလုၵ်ႉပဵၼ်ၾႆး လိူဝ်သေဝႃႈ တေမီးပၢၼ်ႉၶွင်ၽြႃးၽရူမ်ႇမႃးလွင်းႁပ်ႉဝႆႉ ၵႃႈၼၼ်ႉၼိုင်ႈၵူၺ်း။ ပုၼ်ႈတႃႇၽြႃးၼႃႇရၢႆးသမ်ႉ ၸင်ႇလႆႈမွပ်ႈဢၼ်ပဵၼ်ပိုၼ်ၵၢင်ႇဝိသၼုပႃႇၼမ်ႇ ပဵၼ်ပိုၼ်ၵၢင်ႇဢၼ်ႁဵတ်းႁႂ်ႈၽူႈၶဵၼ်လႆႈပဵၼ်ဝူင်းၵႂၢင်ႈသေ မွပ်ႈဢၢပ်ႈပၼ်တီႈလုၵ်ႈၼႃႈၽၵ်းသေ မိူဝ်ႈဢၼ်လႆႈမွပ်ႈဢၢပ်ႈပၼ်ၶူဝ်းၶွင်ၵႄႈၶႅၼ်ႇလႄႈ တင်းပၼ်ၽွၼ်းယဝ်ႉၵေႃႈ ဢၼ်ပဵၼ်မႁႃႇထဵပ်ႈတင်းသၢမ်ၵေႃႈ ၸင်ႇလႆႈၶိုၼ်ႈမိူဝ်းၶိုၼ်း။ ၵမ်းၼၼ်ႉ ဢၼ်ပဵၼ်လုၵ်ႈၼႃႈၽၵ်းၵေႃႈ ၸင်ႇလႆႈဢဝ်ဢၼ်ပဵၼ်ပိုၼ်ၵၢင်ႇၵႄႈၶႅၼ်ႇတင်းသၢမ်ၼၼ်ႉ မႃးၼႄသြႃႇသေ ၵမ်းၼၼ်ႉၵေႃႈ ၸင်ႇလႆႈသူင်ႇသင်ႇသြႃႇယဝ်ႉ ပုၼ်ႈတႃႇတေပွၵ်ႈမိူဝ်းၶိုၼ်းတီႈၵုင်းလူင်ႇၵႃႇယူႇယဝ်ႉ။ ၵူၺ်းၵႃႈ မိူဝ်ႈဢၼ်လုၵ်ႈၼႃႈၽၵ်းပွၵ်ႈမႃးထိုင်ၶိုၼ်းတီႈၵုင်းလူင်ႇၵႃႇၵေႃႈ ၸင်ႇလႆႈမီးၼႃႈၵၢၼ်ၵမ်းလဵဝ် ၵွပ်ႈပိူဝ်ႈဝႃႈ မိူဝ်ႈၽွင်းၼႆႉ ဢၼ်ပဵၼ်ထူတ်ႉသၵၼ်ႇၵေႃႉပဵၼ်ပေႃႈၼၼ်ႉ ႁႃယႃႉၵဝ်းလႄႈ ပေႉၵိၼ်ပိူၼ်ႈတင်းသၢမ်ၶူင်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸိုဝ်ႈထူတ်ႉသၵၼ်ႇၵေႃႈ ၸင်ႇလႆႈလိုဝ်းလင်ၵႂႃႇပႅတ်ႈၵူႈမိူင်းမိူင်းလႄႈ ပဵၼ်တီႈလီၵူဝ်တႃႇၵူၼ်းတင်းၼမ်။ ဢၼ်ၵိုတ်းလိူဝ်ၵေႃႈ ပဵၼ်ၶုၼ်ဢိၼ်းၵႃႈၼၼ်ႉၼိုင်ႈၵူၺ်း လႄႈ ဢၼ်ပဵၼ်ထူတ်ႉသၵၼ်ႇ မိူဝ်ႈလႆႈႁူႉဝႃႈ လုၵ်ႈမၼ်းလႆႈႁပ်ႉၽွၼ်းလီမႃးတီႈမႁႃႇထဵပ်ႈတင်းသၢမ်ၵေႃႈ မၼ်းၵေႃႈၸင်ႇသင်ႇႁႂ်ႈဢၼ်ပဵၼ်လုၵ်ႈၸၢႆးမၼ်းၼႆႉ ၵႂႃႇၶပ်းၶိုင်ၶုၼ်ဢိၼ်း ထိုင်တီႈပေႃးယွမ်းၵူမ်ႈႁူဝ်လႄႈၼႆသေ ဢၼ်ပဵၼ်လုၵ်ႈၼႃႈၽၵ်း ဢၼ်မီးဢၵျၢင်ႉတၢင်းယၢမ်ႈမိူၼ်ပေႃႈယူႇၵေႃႈ ၸင်ႇလႆႈၽွမ်ႉၵမ်းလဵဝ်သေ ၸင်ႇလႆႈႁၢင်ႈႁႅၼ်းဢဝ်ဢၼ်ပဵၼ်တပ်ႉသိုၵ်း ပုၼ်ႈတႃႇတေၶိုၼ်ႈလေႃႇတိုၵ်းၶုၼ်ဢိၼ်းၵမ်းလဵဝ်ယူႇယဝ်ႉ။ လႄႈ မိူဝ်ႈဢၼ်လုၵ်ႈၼႃႈၽၵ်းႁႅၼ်းဢဝ်တပ်ႉသိုၵ်းၽီယၵ်ႉသေ ၶိုၼ်ႈမႃးဢိုမ်ၸမ်မိူင်းၽီ ဢၼ်ပဵၼ်ၶုၼ်ၽီၶဝ်ၵေႃႈ ၸင်ႇလႆႈတိုၼ်ႇၽၢၼ်ႉၵူဝ်ႁေ ၵူၺ်းၵႃႈ ဢၼ်ပဵၼ်ၶုၼ်ဢိၼ်းၵေႃႈ ၸင်ႇလႆႈသင်ႇလၢတ်ႈႁႂ်ႈမႃႇတူႇလီႇၼႆႉ ႁႅၼ်းဢဝ်တပ်ႉသိုၵ်းသေ ပုၼ်ႈတႃႇတေလူင်းႁပ်ႉတိုၵ်းဢဝ်ၵမ်းလဵဝ်ၼႆယူႇယဝ်ႉ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်မႃႇတူႇလီႇၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်တပ်ႉသိုၵ်းမိူင်းၽီသေ ပုၼ်ႈတႃႇတေလူင်းလေႃႇတိုၵ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ မီးလွင်ႈပႅၵ်ႇပိူင်ႈ ၵွပ်ႈပိူဝ်ႈဝႃႈ ဢၼ်ပဵၼ်မႃႉၶွင်ၶုၼ်ဢိၼ်းၼၼ်ႉ ဢမ်ႇႁွင်ႉဢွၵ်ႇသဵင်မႃႉမႃး သဵင်ႁွင်ႉဢွၵ်ႇဝႃႈ ဢပ်ႉပရႃႇသျႆးၼႆသေ ၵႂၢမ်းမၢႆမၼ်းၵေႃႈ ပဵၼ်ဝႃႈ ၽၢႆႇတူၵ်းသုမ်းၼႆယူႇယဝ်ႉ။ ၵူၺ်းၵႃႈဝႃႈ ၼႂ်းၶၢဝ်းယၢမ်းၼႆႉ ဢမ်ႇၸၢင်ႈႁူၼ်လင်ၶိုၼ်း ဢၼ်ပဵၼ်တပ်ႉသိုၵ်းမိူင်းၽီၵေႃႈ ၵႃႈတေလႆႈၶဝ်ႈလေႃႇတိုၵ်း ဢၼ်ပဵၼ်တပ်ႉသိုၵ်းၽီယၵ်ႉၼၼ်ႉယူႇယဝ်ႉ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၼႃႈၽၵ်းၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇၵႄႈၶႅၼ်ႇ ဢၼ်မၼ်းလႆႈမႃးတီႈဢၼ်ပဵၼ်ၽြႃးဢီႇသူၼ်ၼၼ်ႉသေ ပိုတ်းၶိုၼ်ႈၵၢင်ႁၢဝ် လႄႈ တိူဝ်ႉသႂ်ႇတပ်ႉသိုၵ်းမိူင်းၽီ ထိုင်တီႈသမ်ႉပေႃးလူႉလႅဝ်ၵႂႃႇတင်းၼမ်။ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၶုၼ်ဢိၼ်းၵေႃႈ ၶတ်းၸႂ်ၶေႉၶဵင်ႇလၢႆလွင်ႈလၢႆလၢႆးယူႇသေတႃႉၵေႃႈ ဢမ်ႇမီးလၢႆးတႃႇတေပေႉလႆႈလုၵ်ႈၼႃႈၽၵ်းသေဢိတ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၼႃႈၽၵ်းၵေႃႈ ၸင်ႇလႆႈပိုတ်းပိုၼ်ၵၢင်ႇမၼ်းသေ ဢၼ်ၸင်ႇလႆႈယဵၼ်းပဵၼ်ၼၵႃးတင်းၼမ်လႄႈ ၶဝ်ႈလေႃႇတိုၵ်းၶုၼ်ဢိၼ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ သမ်ႉပၢႆႁိမ်လႆႈ ဢၼ်ပဵၼ်ဝႅၼ်သၵျႃႇၶုၼ်ဢိၼ်းမႃးထႅင်ႈသေၵွၼ်ႇ။ ၼႂ်းၶၢဝ်းယၢမ်းၼၼ်ႉ ၶုၼ်ဢိၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၸင်ႇသင်ႇႁႂ်ႈမႃႇတူႇလီႇၼႆႉ ႁူၼ်လင်လေႃးမႃႉသေ ၼႅတ်ႈပွၵ်ႈမိူဝ်းၶိုၼ်းတီႈမိူင်းၽီၵမ်းလဵဝ်ယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၼႃႈၽၵ်းၵေႃႈ ၸင်ႇလႆႈဢွင်ႇပေႉပၢင်တိုၵ်းသေ သမ်ႉပၢႆလႆႈယိပ်းဢဝ်ဝႅၼ်သၵျႃႇၶုၼ်ဢိၼ်းၼၼ်ႉ ပွၵ်ႈမႃး မွပ်ႈဢၢပ်ႈပၼ်တီႈထူတ်ႉသၵၼ်ႇၵေႃႉပဵၼ်ပေႃႈသေၵွၼ်ႇ။ ဢၼ်ပဵၼ်ထူတ်ႉသၵၼ်ႇလႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈပဵင်းပေႃးၸႂ်တီႈၼႂ်းတူဝ်လုၵ်ႈၸၢႆးမၼ်းၵေႃႉၼႆႉတႄႉတႄႉဝႃႈဝႃႈသေ ၸင်ႇလႆႈတၢင်ႇၸိုဝ်ႈမႂ်ႇပၼ်လုၵ်ႈမၼ်းဝႃႈ ဢိၼ်ႇထရႃႇၶျိတ်ႉ မၢႆၵႂၢမ်းဝႃႈ ဢွင်ႇပေႉၶုၼ်ဢိၼ်းလႆႈၼႆယူႇယဝ်ႉ။ လႄႈ ပွၵ်ႈၼႆႉၵေႃႈ ပၢင်တိုၵ်းဢၼ်ၼႆႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၶုၼ်ၽီၶဝ်လႆႈဝၢတ်ႇၵူဝ်တေႃႇၼိူဝ်ထူတ်ႉသၵၼ်ႇၶႃပေႃႈလုၵ်ႈတႄႉတႄႉဝႃႈဝႃႈ။ လိူဝ်သေမိူင်းၽီၵူၺ်းဢမ်ႇၵႃး ဢၼ်ပဵၼ်မိူင်းယၵ်ႉတႂ်ႈၼမ်ႉ ဢၼ်ပဵၼ်ၸဝ်ႈ သႁႃႇမႃႇတေႇဝၼ်း ဢုပ်ႉပိူင်ႇဝႆႉယူႇၼၼ်ႉၵေႃႈ ထိုင်တီႈသမ်ႉပေႃးလႆႈဝူၼ်ႉၼမ်။ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼႆႉ ဢၼ်ပဵၼ်ၸဝ်ႈၽီယၵ်ႉ သႁႃႇမႃႇတေႇဝၼ်းၵေႃႈ သမ်ႉထဝ်ႈၵႄႇမႃးယဝ်ႉသေ မိူဝ်းၼႃႈမႃး ဢၼ်ပဵၼ်ထူတ်ႉသၵၼ်ၼၼ်ႉ ပဵၼ်ႁိုဝ်ၵေႃႈ မၼ်းတေလူင်းမႃးယဵပ်ႇမိူင်းတႂ်ႈၼမ်ႉလႄႈ တေႁဵတ်းႁႂ်ႈမိူင်းတႂ်ႈၼမ်ႉလႆႈယၢပ်ႇၽိုတ်ႇၸႂ်ၸွမ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသႁႃႇမႃႇတေႇဝၼ်းၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ပုၼ်ႈတႃႇတေႁဵတ်းတၢင်းၶဝ်ႈမိူင်းတႂ်ႈၼမ်ႉၼႆႉ ယၢပ်ႇမႃးလိူဝ်သေၵဝ်ႇ ထိုင်တီႈတေႁဵတ်းလၢၼ်ႇႁႃႈလၢၼ်ႇသေ ပုၼ်ႈတႃႇတေႁႄႉၵင်ႈဝႆႉ လႄႈ လၢၼ်ႇဢွၼ်တၢင်းသုတ်းၵေႃႈ ဢၼ်ၸဝ်ႈသႁႃႇမႃႇတေႇဝၼ်းႁဵတ်းၼၼ်ႉၵေႃႈ တေပဵၼ်လၢၼ်ႇၼွင်မူ ၵွပ်ႈပိူဝ်ႈဝႃႈ တေပဵၼ်ၼွင်မူ ဢၼ်ႁႄႉႁၢမ်ႈဝႆႉတၢင်းလူင်းမိူင်းတႂ်ႈၼမ်ႉ ၵွပ်ႈပိူဝ်ႈဝႃႈ တၢင်းလူင်းမၼ်းတေယူႇတႂ်ႈႁၢၵ်ႈမွၵ်ႇမူ။ လၢၼ်ႇထီႉသွင်သမ်ႉ တေပဵၼ်လၢၼ်ႇၽၵ်းတူလဵၵ်း ၵွပ်ႈပိူဝ်ႈဝႃႈ တေမီးၽၵ်းတူလဵၵ်းလူင်ႁႄႉႁၢမ်ႈဝႆႉလႄႈ မီးတပ်ႉသိုၵ်းပႂ်ႉသေ လၢၼ်ႇထီႉသၢမ်သမ်ႉ တေပဵၼ်လၢၼ်ႇၸၢင်ႉ ပေႃးဝႃႈၵူၼ်းၽၢႆႇၼွၵ်ႈမႃး ၸၢင်ႉတေယဵပ်ႇထိုင်တီႈသမ်ႉပေႃးတၢႆ လႄႈ လၢၼ်ႇထီႉသီႇသမ်ႉ တေပဵၼ်လၢၼ်ႇလွႆၾႆး ၵွပ်ႈပိူဝ်ႈဝႃႈ တေမီးလွႆၾႆးပႂ်ႉလေႃႇၵၼ်ယူႇတႃႇသေႇ ပုၼ်ႈတႃႇတေႁိပ်ႇဢဝ်ၵူၼ်းဢၼ်လၵ်ႉၶဝ်ႈမႃး လႄႈ လၢၼ်ႇထီႉႁႃႈသမ်ႉ တေပဵၼ်လၢၼ်ႇယုင်းယၵ်ႉ ၵွပ်ႈပိူဝ်ႈဝႃႈ ယုင်းၸိူဝ်းၼႆႉ တူဝ်ပေႃးတၢၼ်ႇၵႆႇ ပေႃးဝႃႈမီးၵူၼ်းပႅၵ်ႇၼႃႈၶဝ်ႈမႃးၵေႃႈ တေၶူပ်းသမ်ႉပေႃးတၢႆ လႄႈ ထႅင်ႈတီႈၼိုင်ႈၵေႃႈ တေမီးယႃႇၸူႇၶမ်း တေပႂ်ႉႁိဝ်ႈဢၼ်ပဵၼ်ၵူၼ်းၽၢႆႇၼွၵ်ႈၶဝ်ႈမႃး ၵွပ်ႈပိူဝ်ႈၵူဝ်မီးၽီယၵ်ႉပွမ်တူဝ်ၶဝ်ႈမႃးၼႆသေ လႄႈ မိူဝ်ႈလႆႈႁဵတ်းတၢင်းႁႃႈလၢၼ်ႇၶႅမ်ႉလႅပ်ႈယဝ်ႉၵေႃႈ ဢၼ်ပဵၼ်ၸဝ်ႈသႁႃႇမႃႇတေႇဝၼ်းၵေႃႈ ထိုင်တီႈၶၢဝ်းယၢမ်းတီႈဢၼ်မၼ်းတေမူတ်းလူမ်းႁၢႆၸႂ်ယဝ်ႉၵေႃႈ မၼ်းၸင်ႇလႆႈသူင်ႇသင်ႇတီႈဢၼ်ပဵၼ်လုၵ်ႈၸၢႆးမၼ်းဝႆႉဝႃႈ ယႃႇပေၵႂႃႇလဵၼ်ႈၵေႃႉလႄႈ ၵပ်းၵၢႆႇၵၼ်တင်းၽီယၵ်ႉထူတ်ႉသၵၼ်လႃးလႃး ၵူဝ်ဝႃႈတေပဵၼ်ၽေးမႃးတုမ်ႉယွၼ်ႈထိုင်မိူင်းယၵ်ႉတႂ်ႈၼမ်ႉၼႆသေ လႄႈ ဝၢႆးၼၼ်ႉၵေႃႈ ဢၼ်ပဵၼ်ၸဝ်ႈသႁႃႇမႃႇတေႇဝၼ်းၵေႃႈ သင်ႇလၢတ်ႈတီႈလုၵ်ႈမၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈလပ်းတႃလိုမ်းမိူင်းၵႂႃႇသေ ၸင်ႇလႆႈမွပ်ႈဢၢပ်ႈပၼ်မိူင်းတႂ်ႈၼမ်ႉၼႆႉ ႁႂ်ႈဢၼ်ပဵၼ်လုၵ်ႈၸၢႆးမၼ်းၶိုၼ်ႈဢုပ်ႉပိူင်ႇ။ ထိုင်တီႈပၢၼ်ၸဝ်ႈၽီယၵ်ႉမႁႃႇယုမ်းယၵ်ႉ ထိုင်တီႈမၼ်းလႆႈၵႄႇထဝ်ႈမႃးယဝ်ႉၵေႃႈ ၸင်ႇလႆႈမွပ်ႈဢၢပ်ႈပၼ်ဢၼ်ပဵၼ်လုၵ်ႈၸၢႆးမၼ်း ဢၼ်မီးၸိုဝ်ႈဝႃႈ မႃႇယႃႇရၢပ်ႈၼႆသေ ပဵၼ်ၽူႈသိုပ်ႇပုတ်ႈမႃး လႄႈ ဢမ်ႇလိုမ်းၵႂၢမ်းဢၼ် ၸဝ်ႈသႁႃႇမႃႇတေႇဝၼ်းသူင်ႇသင်ႇဝႆႉၼၼ်ႉသေ ၶိုၼ်းသိုပ်ႇလၢတ်ႈၵၼ်ဝႃႈ ယႃႇပေလဵၼ်ႈၵေႃႉလႄႈ ၵပ်းၵၢႆႇၵၼ်တင်းၽီယၵ်ႉထူတ်ႉသၵၼ်လႃးလႃး ၵွပ်ႈပိူဝ်ႈဝႃႈ ၵူဝ်ႁဵတ်းႁႂ်ႈၸိူဝ်ႉၶိူဝ်းၽီယၵ်ႉၼႆႉ လႆႈဢၢႆပိူၼ်ႈၼႆသေ လႄႈ ဢၼ်ပဵၼ်မႃႇယႃႇရၢပ်ႈၵေႃႈ ၸင်ႇလႆႈႁပ်ႉဢဝ်ၵႂၢမ်းသင်ႇၵေႃႉပဵၼ်ပေႃႈ ၵူၺ်းၵႃႈၶိုၼ်းမႃးဝူၼ်ႉဝႃႈ ၼမ်ႉၵတ်ႉတူဝ်ၸဝ်ႈၵဝ်ႇၼႆႉ ပႆႇပဵင်းပေႃးတႃႇတေဢုပ်ႉပိူင်ႇမိူင်းတႂ်ႈၼမ်ႉလႆႈၼႆသေ ၸင်ႇလႆႈၶိုၼ်ႈၵႂႃႇတီႈမိူင်းၵူၼ်း လႄႈ ၵႂႃႇႁႃဢၼ်ပဵၼ်ၸဝ်ႈပေႃႈယသေႇ သုမဵတ်ႉသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးႁဵၼ်းဢဝ်ပိင်ႇၺႃႇတၢင်းမေႃ တီႈၸဝ်ႈယသေႇ သုမဵတ်ႉ တင်းသဵင်ႈတင်းမူတ်း။ ထိုင်တီႈဢၼ်ပဵၼ်မႃႇယႃႇရၢပ်ႈၼႆႉ လႆႈႁဵၼ်းဢဝ်ပိင်ႇၺႃႇတၢင်းမေႃ ထိုင်တီႈသမ်ႉပေႃးလူင်ႉလႅၼ်ႇလႄႈ ၵတ်ႉၶႅၼ်ႇၵူႈပၢႆးပၢႆး။ ၼႂ်းၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႇ သုမဵတ်ႉၵေႃႈ ၸင်ႇလႆႈမုင်ႈႁၼ်ဝႃႈ တပႄးမၼ်းၼႆႉ ပဵၼ်ၵူၼ်းဢၼ်လၵ်းလႅမ်။ ၵမ်းၼၼ်ႉၵေႃႈ ၸင်ႇလၢတ်ႈတီႈတပႄးမၼ်းဝႃႈ ပေႃးၶႂ်ႈပဵၼ်ဢမတၼႆၵေႃႈ တေလႆႈထွတ်ႇႁူဝ်ၸႂ်သေၵွၼ်ႇၼႆသေ ၵမ်းၼၼ်ႉၵေႃႈ သင်ႇႁႂ်ႈမႃႇယႃႇရၢပ်ႈၼႆႉ ၼင်ႈယူႇၽၢႆႇၼႃႈသေ ဢၼ်ပဵၼ်ယသေႇ သုမဵတ်ႉၵေႃႈ ၸင်ႇလႆႈထွတ်ႇဢဝ်ဢၼ်ပဵၼ်ႁူဝ်ၸႂ်ၶွင် မႃႇယႃႇရၢပ်ႈၼၼ်ႉ ဢွၵ်ႇမႃးပဵၼ်မႅင်းပူႇ ပၼ်တူဝ်မႃႇယႃႇရၢပ်ႈသၢမ်ၵမ်းသေ ၶိုၼ်ႈၵႂႃႇယူႇဝႆႉတီႈပၢႆလွႆတီႈၵရုတ်ႇသေ ၵမ်းၼၼ်ႉၵေႃႈ ဢၼ်ပဵၼ်မႃႇယႃႇရၢပ်ႈၵေႃႈ ၸင်ႇလႆႈသူင်ႇသင်ႇဢၼ်ပဵၼ်သြႃႇသေ ပွၵ်ႈမိူဝ်းၶိုၼ်းတီႈမိူင်းတႂ်ႈၼမ်ႉယူႇယဝ်ႉ။ လႄႈ ၵမ်းၼႆႉၵေႃႈ ၶိုၼ်းဝၢႆႇမႃးတၢင်းမိူင်းၵူၼ်း ဢၼ်ပဵၼ်မိူင်းၵုင်းသီႇဢယုတ်ႉထယႃး မိူဝ်ႈဢၼ်ၸဝ်ႈၶုၼ်ႁေႃၶမ်း ဢႃႇၶျပၢၼ်း ဢုပ်ႉပိူင်ႇမႃးသေ ထိုင်မႃးတီႈပၢၼ်လုၵ်ႈၸၢႆးမၼ်း ပဵၼ်မႃႇမႃးယဝ်ႉသေ ၸင်ႇလႆႈမီးၸိုဝ်ႈဝႃႈ ၸဝ်ႈၸၢႆးထူတ်ႉသလူတ်ႉၼႆသေ ထိုင်မႃးပၢၼ်ႁၢႆးမၢဝ်ႇထုၵ်ႇလီတႄႇၼႃႈႁိူၼ်းယဝ်ႉၵေႃႈ ဢၼ်ပဵၼ်ၸဝ်ႈပေႃႈမၼ်း ၸင်ႇလႆႈႁႃပဵၼ်မေး ဢၼ်မီးၸိုဝ်ႈဝႃႈ ၼၢင်းၵဝ်ႇသူႇရိယ လႄႈ ၼၢင်းၵႃႇယၵေႇသီႇ လႄႈ ၼၢင်းသမုတ်ႉထေႇဝီႇ ၶဝ်တင်းသၢမ် မႃးပဵၼ်ၼၢင်းမေးမၼ်းသေ ဢၼ်ပဵၼ်ၸဝ်ႈထူတ်ႉသလူတ်ႉၵေႃႈ ၸင်ႇလႆႈၶိုၼ်ႈဢုပ်ႉပိူင်ႇမိူင်းၵုင်းသီႇဢယုတ်ႉထယႃးၵႂႃႇယူႇယဝ်ႉ။ လႄႈ ဝၢႆးၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ဢႃႇၶျပၢၼ်းၵေႃႈ မိူဝ်ႈၽွင်းလႆႈမွပ်ႈဢၢပ်ႈဝၢၼ်ႈမိူင်းပၼ်တီႈလုၵ်ႈၸၢႆးယဝ်ႉၵေႃႈ လူမ်ၸႂ်မႃးသေ မီးဝၼ်းၼိုင်ႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဢႃႇၶျပၢၼ်းၼႆႉ ဢွၵ်ႇၵႂႃႇလႄႇတီႈၼႂ်းထိူၼ်ႇၵေႃႉလဵဝ် ၵႂႃႇႁၼ်မႅၼ်ႈမိူဝ်ႈၽွင်းဢၼ်မူးသိူဝ်းတိုၵ်ႉဢၢင်ႈတေထႅၵ်ႇၼိူဝ်ႉၽၢၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၸဝ်ႈဢႃႇၶျပၢၼ်း ၸင်ႇဝႃႈ ပွႆႇၽၢၼ်းတူဝ်ၼၼ်ႉၵႂႃႇလႄႈ မႃးဢဝ်ၼိူဝ်ႉၵဝ်ၵႂႃႇတႅၼ်း ၵွပ်ႈပိူဝ်ႈၸူဝ်ႈၵိူတ်ႇပဵၼ်ၵူၼ်းမႃးၼႆႉ ပႆႇတွၼ်ႈလႆႈႁဵတ်းတၢင်းလူႇဢီႈသင် တေယွၼ်းတုၼ်ႉၸုၼ်ႉတူဝ်သေ ပုၼ်ႈတႃႇပဵၼ်တၢင်းလူႇ။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်မူးသိူဝ်းၵေႃႈ တူၵ်းၸႂ်လူင်ၵႂႃႇ။ ၵူၺ်းၵႃႈ မူးသိူဝ်းၵေႃႈ ၸင်ႇလႆႈယွမ်းပွႆႇၽၢၼ်းတူဝ်ၼၼ်ႉၵႂႃႇသေ ၸင်ႇလႆႈမႃးထႅၵ်ႇ ယၢၵ်ႇဢဝ်ဢၼ်ပဵၼ်ၼိူဝ်ႉၸဝ်ႈၶုၼ်ႁေႃၶမ်းဢႃႇၸပၢၼ်းၼၼ်ႉတႅၼ်း။ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းဢႃႇၸပၢၼ်းၵေႃႈ ဢမ်ႇလႆႈႁူႉလွင်ႈၸဵပ်းသႅပ်ႇဢီႈသင်သေ တေႃႇထိုင်သမ်ႉပေႃးသဵင်ႈလူမ်းသၢႆၸႂ်ၵႂႃႇယူႇယဝ်ႉ။ လွင်ႈတၢင်းႁဵတ်းၶွင်ၸဝ်ႈၶုၼ်ႁေႃၶမ်းဢႃႇၸပၢၼ်းၼၼ်ႉၵေႃႈ ၶုၼ်ၽြႃးဢီႇသူၼ်လႆႈႁၼ်သေ ပဵင်းပေႃးၸႂ်ၼႃႇ ၸင်ႇလႆႈမႃးႁွင်ႉဢဝ်ဢၼ်ပဵၼ်ၶုၼ်ႁေႃၶမ်းဢႃႇၸပၢၼ်းၼၼ်ႉ ၶိုၼ်ႈၵႂႃႇမီးဝႆႉယူႇတီႈၼိူဝ်မိူင်းၽီယူႇယဝ်ႉ။ လႄႈၽၢႆႇတၢင်းမိူင်းၵုင်းသီဢယုတ်ႉထယႃးၵေႃႈ ၸင်ႇလႆႈႁဵတ်းပဵၼ်ပၢင်မႃႇသႃႇၸဝ်ႈဢႃႇၸပၢၼ်း ၵိုၼ်းတႄႉတႄႉဝႃႈဝႃႈသေ ၸဝ်ႈၶုၼ်ႁေႃၶမ်းထူတ်ႉသလုတ်ႉၵေႃႈ ၸင်ႇလႆႈၶိုၼ်ႈဢုပ်ႉပိူင်ႇဝၢၼ်ႈမိူင်းသေ မီးလွင်ႈၵတ်းယဵၼ်ၶိုၼ်ႈယႂ်ႇမႃးယူႇယဝ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉသမ်ႉ ၸင်ႇလႆႈမီးယၵ်ႉတူဝ်ၼိုင်ႈ ဢၼ်မီးၸိုဝ်ႈဝႃႈ ပထုတ်ႉထၼ်းၼႆသေ မၼ်းၸင်ႇလႆႈႁႃယႃႉၵဝ်းၼၵႃး လႄႈ ယၢတ်ႈသေၶဝ် ထိုင်တီႈသမ်ႉပေႃးသုၵ်ႉယုင်ႈဢူၼ်ႈဢၢၼ်လူင်ၵႂႃႇမူတ်း။ လႄႈၵမ်းၼၼ်ႉၵေႃႈ မၼ်းၸင်ႇလႆႈဢၢၼ်းဝိၼ်ၶိုၼ်ႈမိူင်းၽီ လႄႈ ၶိုၼ်ႈၵႂႃႇတိုၵ်းၶုၼ်ဢိၼ်း ၶႂ်ႈဢုပ်ႉပိူင်ႇမိူင်းၽီ တႅၼ်းတၢင်ၶုၼ်ဢိၼ်းၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈမိၼ်ၶိုၼ်ႈမိူဝ်းတီႈၼိူဝ်မိူင်းၽီ လႄႈ မိူဝ်းယႃႉၵဝ်း ထိုင်တီႈသမ်ႉပေႃးဢူၼ်ႈလူင်ၵႂႃႇမူတ်း။ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၶုၼ်ၽီၶဝ်ၵေႃႈ ၸင်ႇလႆႈမႃးယွၼ်းတၢင်းၸွႆႈထႅမ်တီႈၶုၼ်ဢိၼ်း။ ၵူၺ်းၵႃႈ ၶုၼ်ဢိၼ်းလၢတ်ႈဝႃႈ ပထုတ်ႉထၼ်းၼၼ်ႉ မီးၼမ်ႉၵတ်ႉဢမ်ႇပႆႇၵိုင်ႇတၢၼ်ႇ ၶုၼ်ဢိၼ်းတေလူင်းၵႂႃႇၶေႉၶဵင်ႇ ထုၵ်ႇလီႁွင်ႉဢဝ်ဢၼ်ပဵၼ်ၶုၼ်ႁေႃၶမ်းတီႈမိူင်းၵူၼ်း မႃးၶပ်းၶိုင်မၼ်းၵူၺ်းၼႆသေ ဢၼ်ပဵၼ်ၶုၼ်ဢိၼ်းၵေႃႈ ၸင်ႇလႆႈသင်ႇႁႂ်ႈမႃႇတူႇလီႇၼႆႉ ဢဝ်လေႃႉမႃႉလူင်းၵႂႃႇႁပ်ႉဢၼ်ပဵၼ် ၸဝ်ႈၶုၼ်ႁေႃၶမ်းမိူင်းၵုင်းသီဢယုတ်ႉထယႃး ဢၼ်မီးၸိုဝ်ႈဝႃႈ ၸဝ်ႈၶုၼ်ႁေႃၶမ်းထူတ်ႉသလုတ်ႉၼၼ်ႉၼႆသေ ၵမ်းၼၼ်ႉ ဢၼ်ပဵၼ်မႃႇတူႇလီႇၵေႃႈလူင်းမႃး မႅၼ်ႈၽွင်းမိူဝ်ႈဢၼ်ထူတ်ႉသလုတ်ႉလႄႈတင်းသၢမ်မႁေႇသီႇ တိုၵ်ႉပႆလႄႇတီႈၼႂ်းသူၼ်မွၵ်ႇသေ ၵမ်းၼၼ်ႉ မႃႇတူႇလီႇၵေႃႈ ၸင်ႇလႆႈမႃးႁွင်ႉဢဝ်ဢၼ်ပဵၼ် ၸဝ်ႈၶုၼ်ႁေႃၶမ်းထူတ်ႉသလုတ်ႉ ပုၼ်ႈတႃႇတေမိူဝ်းတိုၵ်းၵၼ်တင်းပထုတ်ႉထၼ်းၼႆသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇသင်ႇမေးမၼ်းတင်းသၢမ် ၵူၺ်းၵႃႈ ၼၢင်းမေးမၼ်း ဢၼ်မီးၸိုဝ်ႈဝႃႈ ၼၢင်းၵႆႇယႃႉၵေးသီၼၼ်ႉသမ်ႉ ၶႂ်ႈၶိုၼ်ႈၵႂႃႇၸွမ်း ၵွပ်ႈပိူဝ်ႈဝႃႈ ၶႂ်ႈၵႂႃႇႁၼ်မိူင်းၽီသေပွၵ်ႈၼိုင်ႈၼႆလႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းထူတ်ႉသလုတ်ႉလႄႈတင်း ၼၢင်းၵႆႇယႃႉၵေးသီၵေႃႈ ၸင်ႇလႆႈဢွၼ်ၵၼ်ၶီႇလေႃႉမႃႉၶိုၼ်ႈမိူဝ်း ၵူၺ်းၵႃႈ တိုၵ်ႉထိုင်ပွတ်းတၢင်းၵူၺ်းသေ ဢၼ်ပဵၼ်ပထုတ်ႉထၼ်းၼၼ်ႉၵေႃႈ ၸင်ႇလႆႈပိုတ်ႇပိုၼ်ၵၢင်ႇမၼ်းမႃးတိုၵ်းၵၼ်တင်းၸဝ်ႈၶုၼ်ႁေႃၶမ်းၵမ်းလဵဝ်။ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းထူတ်ႉသလုတ်ႉၵေႃႈ ၸင်ႇလႆႈႁပ်ႉတိုၵ်းလႆႈလီသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်မႃႇတူႇလီႇၵေႃႈ ၸင်ႇလႆႈၶတ်းၸႂ်ႁေႃႈလေႃႉမႃႉ ၼင်ႇႁိုဝ်တေၸဵဝ်းထိုင်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵူၺ်း ဢၼ်ပဵၼ်ပထုတ်ႉထၼ်းၵေႃႈ ၸင်ႇလႆႈပိုတ်ႇပိုၼ်ၵၢင်ႇမၼ်းၵႂႃႇႁၢမ်ႈပႅတ်ႈ ဢၼ်ပဵၼ်မႃႇယူဝ်းလေႃႉၶွင်မိူင်းၽီၼၼ်ႉ ထိုင်တီႈသမ်ႉပေႃးဢၢင်ႈၵိူင်းလူင်ၵႂႃႇပႅတ်ႈ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၵႆႇယႃႉၵေးသီၵေႃႈ ၸင်ႇလႆႈတိူင်ႇၵၢဝ်ႇသႅတ်ႉၸႃႇသေ လွင်ႈတီႈမၼ်းမီးသႅတ်ႉၸႃႇမၢၼ်ႇမႅၼ်ႈတေႃႇၼိူဝ်ၸဝ်ႈၽူဝ် လႄႈ ယွၼ်းဢဝ်ဢၼ်ပဵၼ်ၶႅၼ်မၼ်းၼၢင်းၼႆႉ တႅၼ်းတၢင်မႃႇယူဝ်းလေႃႉၼၼ်ႉသေ ဢဝ်သေဝႆႉလႄႈ ထိုင်တီႈႁဵတ်းႁႂ်ႈလေႃႉၼၼ်ႉ သမ်ႉပေႃးၼိမ်လူင်းၵႂႃႇသေ ၵွပ်ႈပိူဝ်ႈၼမ်ႉၸႂ်ဢွၼ်ႇ ဢၼ်ပဵၼ်ၼၢင်းၵႆႇယႃႉၵေးသီၼၼ်ႉသေ ႁဵတ်းႁႂ်ႈၶႅၼ်မၼ်းၼၢင်းၼႆႉ ၵႅၼ်ႇၶႅင်မိူၼ်ၼင်လဵၵ်းသေ တႅၵ်ႈသမ်ႉဝႃႈ တေသဵပ်ႇတႅၼ်းတၢင်ၵၢၼ်းမႃႇယူဝ်းလေႃႉၵေႃႈ ဢမ်ႇမီးႁွႆးမၢတ်ႇၸဵပ်းသင်။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းထူတ်ႉသလုတ်ႉၵေႃႈ ၸင်ႇလႆႈၶႃႈႁႅမ်လႆႈ ဢၼ်ပဵၼ်ၽီယၵ်ႉပထုတ်ႉထၼ်းၼၼ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈဝၢႆႇမႃးယိၼ်းၸူမ်းတေႃႇၼိူဝ်ၼၢင်းမေးမၼ်း။ ၵမ်းၼၼ်ႉၵေႃႈ မၼ်းၸင်ႇလၢတ်ႈတီႈၼၢင်းမေးမၼ်းဝႃႈ သူတေယွၼ်းဢီႈသင်ႁဝ်းၵေႃႈလႆႈ တႃႇသွင်ၶေႃႈ ႁဝ်းတေပၼ်သူလႆႈၵူႈလွင်ႈယဝ်ႉဢိူဝ်ႈ ၼႆသေ ၵူၺ်းၵႃႈ ဢၼ်ပဵၼ်ၼၢင်းၵႆႇယႃႉၵေးသီလၢတ်ႈဝႃႈ မိူဝ်ႈလဵဝ်တႄႉ မၼ်းၼၢင်းတေပႆႇယွၼ်း မၼ်းတေယွမ်းၵဵပ်းဢဝ် ဢၼ်ပဵၼ်ၵႂၢမ်းဢၼ်ၽူဝ်မၼ်းပၼ်ၼႆႉဝႆႉသေၵွၼ်ႇ။ ပေႃးမိူဝ်းၼႃႈမႃး ပေႃးဝႃႈမၼ်းၼၢင်းၶႂ်ႈလႆႈဢီႈသင်ၼႆ မၼ်းၸင်ႇတေယွၼ်းဢဝ်တီႈၵေႃႉပဵၼ်ၽူဝ်ၼႆသေ ၵမ်းၼၼ်ႉ ၶႃတင်းသွင်ၵေႃႈ ဢွၼ်ၵၼ်ပွၵ်ႈမိူဝ်းဢုပ်ႉပိူင်ႇမိူင်းၵုင်းသီဢယုတ်ႉထယႃး ၵႂႃႇၸွမ်းၵၼ်ယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇရႃႇမႃႇၵဵၼ်ႇ တွၼ်ႈထီႉ 5 တီႈၶႃႈလႆႈဢဝ်မႃးပိၼ်ႇပဵၼ်ၽၢႆႇတႆးသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်း။ ထူပ်းၵၼ်ၼႂ်းတွၼ်ႈမႂ်ႇတၢင်းၼႃႈၶႃႈ ၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။